မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးၾႆးလူင်ၼႆၶႃႈၼေႃႈ။ ၶႃႈ ၼႆႉၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈပႃႇႁၢဝ်ႈႁႅင်း မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမိူင်းၾရင်ႇသဵတ်ႈၼၼ်ႉ ႁူပ်ႉထူပ်းၺႃးၽေးၾႆးမႆႈပႃႇ လၢႆပိုၼ်ႉတီႈ ၾၢႆႇၼိုင်ႈၵေႃႈ သမ်ႉပဵၼ်ၶၢဝ်းႁွၼ်ႉမႆႈၶႃႈၼႃ။ ၾႆးပႃႇၼႂ်းၸႄႈတွၼ်ႈဝႃး တၢင်းပွတ်းတွၼ်ႈတႂ်ႈၶွင်ၸိုင်ႈမိူင်းၼႆႉ လုၵ်ႉလၢမ်းမႆႈၼႂ်းပိုၼ်ႉတီႈၵႂႃႇယဝ်ႉ 2500 ႁႅၵ်ႉတႃႇ ထိုင်တီႈတိူဝ်ႉၶိူဝ်ႈၵူၼ်းဝၢၼ်ႈၵူၼ်းမိူင်း 400 ၵေႃႉ လႆႈဢွၼ်ၵၼ်ပၢႆႈၽေး လႄႈ ၵူၼ်းၼႂ်းမုင်ႉႁေႃႁိူၼ်းမွၵ်ႈ 2300 လင်ၼႆႉ ႁူပ်ႉထူပ်းၺႃးလွင်ႈၶွင်ႉၶမ်ၾႆးၾႃႉလပ်းမွတ်ႇၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈသူင်ႇဢဵၼ်ႁႅင်းၾၢႆႇၶႄၾႆးၼႆႉ 1100 ၵေႃႉၶႃႈ ၵႂႃႇၸွႆႈၵၼ်ၶႄမွတ်ႇၾႆးၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇတီႈဝဵင်းၶျီးရုင်း တၢင်းပွတ်းၸဵင်ႇၸၢၼ်းဝၼ်းတူၵ်းၾရင်ႇသဵတ်ႈၼၼ်ႉၵေႃႈ ၵူၼ်းၶႄၾႆးသွင်ၵေႃႉ လႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈၽွင်းတီႈႁဵတ်းသၢင်ႈၼႃႈတီႈလပ်းမွတ်ႇၾႆးပႃႇယူႇၼၼ်ႉ ယွၼ်ႉၵွပ်ႈပိူဝ်ႈဝႃႈ ၾႆးပႃႇၼႆႉ လုၵ်ႉလၢမ်းၶဝ်ႈၸမ်ၵႂၢင်းႁိူဝ်းမိၼ်ၼႆဢေႃႈ။ ဢၼ်ၼႆႉၵေႃႈ ၼႄႁႂ်ႈႁၼ်ဝႃႈ ၾႆးမႆႈပႃႇၼႆႉ မၼ်းႁၢဝ်ႈႁႅင်း ဢၼ်ႁၢဝ်ႈႁႅင်းၼၼ်ႉၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈပဵၼ်ၼႆႉၸိူင်ႉၼႆႁေၼႆ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ လၢတ်ႈဝႃႈ ယူးရူပ်ႉၼႆႉ ပဵၼ်ၵူၼ်းတီႈဢၼ်ၾိင်ႈၾႃႉႁွၼ်ႉမႆႈၼႆႉၵေႃႈ ၵိူတ်ႇၶိုၼ်ႈမႃးလႆႈၼင်ႇဝႆးၽႆးၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၾိင်ႈၾႃႉရႃႇသီႇၼႆႉ မၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈ လႄႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ လူၵ်ႈလုမ်ႈၾႃႉၼႆႉ ၾိင်ႈၾႃႉရႃႇသီႇၵေႃႈ တိူဝ်းမီးလွင်ႈလႅၵ်ႈလၢႆႈမႃးႁႅင်း။ လွင်ႈတီႈပဵၼ်ၵႂႃႇၸိူင်ႉၼႆတႄႉ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမိုဝ်းၶွင်ၵူၼ်းႁဵတ်းသၢင်ႈမႃးၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ႁဝ်းၶႃႈတေႁၼ်လႆႈဝႃႈ ပေႃးဝႃႈႁွၼ်ႉၵေႃႈႁွၼ်ႉႁႅင်းၼေႃႈ ႁႅင်းလႅင်းၵေႃႈႁႅင်းလႅင်းႁႅင်းဝႃႈ ၾႆးပႃႇဝႃႈ မၢင်တီႈၵေႃႈႁမ်ႉၺႃးၼမ်ႉထူမ်ႈလႄႈၸိူဝ်းၼႆႉဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ မီၶႃႈ မႃးပႂ်ႉၵိၼ်ပႃၼႆၶႃႈ ဝႃႈၼႆၼႃ။ ႁၼ်ၶႅပ်းႁၢင်ႈယဝ်ႉၵေႃႈ မိူၼ်ႁၢင်ႈၵတ်းၸိုၼ်ႈယဵၼ်ၸႂ်လူင်ဝႆႉၼေႃႈ ၸွင်ႇဝႃႈၼၼ်ၶႃႈ။ ပေႃးဝႃႈႁွတ်ႈထိုင်မႃး လိူၼ်ထူၼ်ႈ 7 ၼႆႉၶႃႈ ပဵၼ်ၶိင်ႇၶၢဝ်းတီႈဢၼ်ပႃသႄႇမွၼ်ႇၼႆႉၶႃႈၼႃ ၶဝ်ၼႆႉၵေႃႈ တေမႃးႁိမ်းႁွမ်းၸိူဝ်းၼၼ်ႉၶႃႈ။ ႁႅဝ်ၵေႃႈႁမ်ႉမီး မီသီၼမ်ႉတၢၼ် သီယွင်ႇၵႃႇၽီႇ ၸိူင်ႉႁဝ်းႁၼ်ၼႆႉၼႃ တင်းၼမ်တင်းလၢႆ ၶဝ်ၵေႃႈတေမႃးႁူမ်ႈတူဝ်ၵၼ်တီႈၼမ်ႉတူၵ်းဢၼ်ၼႆႉၶႃႈ ပိူဝ်ႈတႃႇႁူမ်ႈပုပ်ႉၾေႉသႄႇမွၼ်ႇၼႆၶႃႈၼေႃႈ ပိူဝ်ႈတႃႇမႃးၵိၼ်ပႃ ပေႃးလႃႈသိုဝ်ႈသိုဝ်ႈၵေႃႈ ယွၼ်ႉဝႃႈ မိူဝ်ႈဝႃႈပႃသႄႇမွၼ်ႇၼႆႉၶႃႈၼေႃႈ မၼ်းၶျွၵ်ႉၵႂႃႇ သင်ဝႃႈၸိူင်ႉၼႆၼႆႉ ပႃၼႆႉမၼ်းၵေႃႈတေလိူင်ႇၶႃႈၼႃ တေမီးပႃမွၵ်ႈလၢၼ်ႉတူဝ်ၸိူင်ႉၼႆၶႃႈၼႃ ၶဝ်ၵေႃႈတေလုၺ်းၵႂႃႇလုၺ်းမႃး တီႈႁိမ်းႁွမ်းၼမ်ႉၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇဝၢင်းၶႆႇဝႃႈ သင်ဝႃႈၸိူင်ႉၼႆ ယဝ်ႉၵေႃႈၵျွၵ်ႉဝႅၼ်ၶၢမ်ႈၼမ်ႉဝႃႈ သင်ဝႃႈၼႆ မၼ်းၵေႃႈႁဵတ်းႁႂ်ႈမီတင်းၼမ်တင်းလၢႆၼႆႉ ၶဝ်ၵေႃႈၸၢင်ႈမႃးႁႃၵိၼ်ယိူဝ်ႇလႆႈၼင်ႇငၢႆႈၸိူင်ႉၼႆဢေႃႈ။ ပႃသႄႇမွၼ်ႇၼိုင်ႈတူဝ်ၼႆႉ ပၼ်ႁႅင်းထၢတ်ႈသုင်ထိုင် 4500 ၶႄႇလေႃႇရီႇၶႃႈ။ မီမၢင်တူဝ်ၼႆႉ ၵိၼ်လႆႈၼမ်ထိုင် 400 တူဝ်တေႃႇဝၼ်းၶႃႈ။ ၸိူဝ်းၶဝ်ၼႆႉၵေႃႈ ႁိပ်းၼႅတ်ႈၵိၼ်ပႃၶႃႈၼေႃႈ ပိူဝ်ႈတႃႇႁႂ်ႈၼႂ်းတူဝ်ၶဝ်ၼႆႉ မီးဝႆႉၶႆမၼ်းၸိူင်ႉၼႆ ဢွၼ်တၢင်းတီႈၶဝ်တေၶဝ်ႈတိုဝ်းၵမ်သိၼ် ၼႂ်းၶၢဝ်းၵတ်းၸိူင်ႉၼႆဢေႃႈ။ တီႈႁိမ်းႁွမ်းၼမ်ႉတူၵ်းၼႆႉၶႃႈ မီးလွင်ႈမႅင်ႇပိုၼ်ႉတီႈၵၼ် ႁဵတ်းၼႆဝႃႈၼႃ မီတူဝ်ၽူႈတူဝ်ယႂ်ႇၼႆႉၵေႃႈ တေယူႇၼိူဝ်ယွတ်ႈၼမ်ႉတူၵ်းၶႃႈ တၢင်းၼိူဝ်ၼမ်ႉတူၵ်းၶႃႈ။ ဢၼ်ပဵၼ်မီၵူၼ်းၼုမ်ႇလႄႈ မီတူဝ်မႄႈ လႄႈတင်းမီလုၵ်ႈဢွၼ်ႇၼႆႉၼႃ ၵေႃႈတေယူႇႁိမ်းႁွမ်း ဢၼ်ပဵၼ်ဢၢင်ႇပဵၼ်ဢႅင်ႇဝႃႈ သင်ဝႃႈၸိူင်ႉၼႆ ပိူဝ်ႈတႃႇလွင်ႈႁူမ်ႇလူမ်ႈ ႁႅဝ်ၵေႃႈပႂ်ႉၺွပ်းၵိၼ်ပႃတီႈဢၼ်ပေႃႇမီးမႃး ဢၼ်လုတ်ႈလူင်းမႃးဝႃႈၸိူင်ႉၼႆ ႁဵတ်းၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁၼ်ၶႅပ်းႁၢင်ႈၵေႃႈ မိူၼ်ႁၢင်ႈလီၵျေႃႇလူင်ဝႆႉၶႃႈၼေႃႈ မီၸိူင်ႉၼႆၼႆႉၶႃႈၼႃ။ ပႃၵေႃႈႁမ်ႉလိူင်ႇဝႆႉတႄႉၼေႃႈ တူၺ်းၶႃႈလူး ပႃၼႆႉ မၼ်းၵျွၵ်ႉမၼ်းဝႅၼ်ႁႂ်ႈၼႆႉ မီၶဝ်ၵေႃႈၺွပ်းၵိၼ် ၺွပ်းၵိၼ် ႁဵတ်းၸိူင်ႉၼႆၶႃႈဝႃႈၼႆ။ ၼမ်ႉတူၵ်းၵေႃႈႁၢင်ႈလီဝႆႉၼေႃႈ တူၺ်းၵေႃႈတူၺ်းမႃး မိူၼ်ၼႂ်းၼင်ဢလွင်း ဢၼ်ဝႃႈငဝ်ႈၶႃႈၼႃ။ ဢေႃႈၶႃႈ ပိူင်ပဵၼ် ပေႃးဝႃႈႁဝ်းၶႃႈမႃးတူၺ်းပိူင်ပဵၼ်သၽႃႇဝၼႆႉ မၼ်းၵေႃႈတိုၼ်းႁၢင်ႈလီ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉသမ်ႉပဵၼ်ၽေးၾႃႉၽႃႇ မီးမႄႈထဝ်ႈၵေႃႉၼိုင်ႈ ထုၵ်ႇၺႃးၾႃႉၽႃႇ လႆႈႁပ်ႉလွင်ႈတၢင်းၸဵပ်းႁႅင်း မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၵူၼ်းဝၢၼ်ႈထုၵ်ႇၺႃးၾႃႉၽႃႇ တီႈႁိမ်းႁွမ်းတူင်ႈၼႃးလႅၼ်ဝၢၼ်ႈ တီႈဢိူင်ႇသတိုၵ်း ၸႄႈတွၼ်ႈပူႇရီႇရမ်ႇၶႃႈ။ ၸိုဝ်ႈၵူၼ်းဢၼ်ၺႃးၾႃႉၽႃႇတႄႉၵေႃႈ ႁွင်ႉဝႃႈ ၼၢင်းသူမ်မၢႆ ဢႃႇယုလႆႈ 68 ပီ။ တၢင်းၾၢႆႇၶႄၾႆး ၾၢႆႇၸွႆႈထႅမ်ၽေးၶဝ်ၶႃႈၼေႃႈ ၵေႃႈလႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းယႃ။ မိူဝ်ႈတႄႇမၼ်းတႄႉၵေႃႈ သူင်ႇၵႂႃႇတီႈႁူင်းယႃသတိုၵ်းၶႃႈ။ ၶၢဝ်းယၢမ်းသိုပ်ႇမႃးၵေႃႈ သိုပ်ႇသူင်ႇၵႂႃႇတီႈႁူင်းယႃပူႇရီႇရမ်ႇ ယွၼ်ႉၵွပ်ႈပိူဝ်ႈဝႃႈ လႆႈႁပ်ႉလွင်ႈတၢင်းၸဵပ်းႁႅင်း။ မိူဝ်ႈလဵဝ်ၼႆႉ တၢင်းၾၢႆႇမေႃယႃၶဝ်ၵေႃႈ တိုၵ်ႉၶတ်းၸႂ်လုမ်းလႃး တူၺ်းထိုင်ပၼ်ယူႇၼႆဢေႃႈ။ လႆႈတွင်ႈလႆႈထၢမ် ၼၢႆးသူမ်သီ ဢႃႇယုလႆႈ 75 ပီ ပဵၼ်ၵူၼ်းဝၢၼ်ႈႁိမ်းႁွမ်းၼၼ်ႉၶႃႈ ၵေႃႈလၢတ်ႈၼႄဝႃႈ မိူဝ်ႈၽွင်းတီႈပဵတ်ႇၼၼ်ႉ ၾူၼ်တူၵ်းလူင်းမႃးႁႅင်းလႄႈ လႆႈငိၼ်းသဵင်ၾႃႉၽႃႇၶႃႈ။ ၵမ်းၼိုင်ႈၼႆႉၵေႃႈ လႆႈႁၼ်ဝူဝ်းၼၢင်းသူမ်မၢႆၼႆႉ ပႆၶဝ်ႈၶွၵ်ႈႁင်းၵူၺ်းၶႃႈ လူၺ်ႈတီႈဢမ်ႇႁၼ်ၸဝ်ႈဝူဝ်းၶႃႈၼႃ။ ၵေႃႈဝႃႈ ဢေႈ ႁဵတ်းပႅၵ်ႇပႅၵ်ႇပိူင်ပိူင်ဝႆႉလႃႇၼၼ်ႉၼႆႁေ ၵေႃႈၸင်ႇလႆႈဢွၵ်ႇပႆမႃးတူၺ်း ၵေႃႈလႆႈႁၼ်ၼၢင်းသူမ်မၢႆၼႆႉ ၼွၼ်းလိုမ်းတူဝ်ဝႆႉယူႇ ၼႃႈဢူၵ်းၼႆႉၵေႃႈ သိူဝ်ႈၼႆႉ မၼ်းမိူၼ်ၸိူင်ႉဝႃႈ မၼ်းၶၢတ်ႇမၼ်းလုတ်ႈၵႂႃႇ လႄႈ မီးႁွႆးဝႆႉၼၼ်ႉၼႃႇၼေႃႈ။ ၵမ်းၼၼ်ႉၵေႃႈ ၸင်ႇလႆႈသိုပ်ႇၾူၼ်း တီႈၽူႈမီးပုၼ်ႈၽွၼ်းၶဝ် တီႈမၢႆၾူၼ်း 1669 ႁႂ်ႈမႃးၸွႆႈထႅမ် ႁဵတ်းၸိူင်ႉၼႆဢေႃႈ။ မႄႈထဝ်ႈၼႆႉ ပဵၼ်ၵူၼ်းတီႈဢၼ်ၵႆႉဢဝ်ၾူၼ်းမိုဝ်းထိုဝ်ၼႆႉ ၵိုၵ်းတူဝ်ယူႇတႃႇသေႇ ဢမ်ႇဝႃႈၵႂႃႇတီႈလႂ်တၢင်းလႂ်ၵေႃႈယဝ်ႉ။ ပေႃးဝႃႈတၼ်းၼႆၵေႃႈ တေပိုတ်ႇယူႇထုပ်ႉၼႆဝႃႈၼႃ တူၺ်းၸိူင်ႉဝႃႈ ထွမ်ႇၶၢဝ်ႇ ထွမ်ႇၽဵင်း ထွမ်ႇၵႂၢမ်းလႄႈၸိူင်ႉၼႆ မိူဝ်ႈၽွင်းတီႈလဵင်ႉဝူဝ်းႁဵတ်းၼႆဢေႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉၵေႃႈ လႅပ်ႈတေပဵၼ် မိူဝ်ႈၽွင်းတီႈၾူၼ်လူင်တူၵ်းလူင်းမႃးၼၼ်ႉ မႄႈထဝ်ႈၼႆႉၵေႃႈ လႅပ်ႈတေႁိမ်ၼႅတ်ႈၵႂႃႇ လိုပ်ႈဝူဝ်းၵႂႃႇဢဝ်ဝူဝ်းၼႆႉ ၶဝ်ႈၶွၵ်ႈၶႃႈ။ ႁႅဝ်ၵေႃႈ လႅပ်ႈတေပိုတ်ႇၾူၼ်းမိုဝ်းထိုဝ်ဝႆႉ ဢမ်ႇၼၼ်ၵေႃႈ ဢဝ်ၾူၼ်းၼႆႉ ၵိုၵ်းတူဝ်ႁေၵေႃႈ ၵႂႃႇႁဵတ်းၸိူင်ႉၼၼ်လႄႈ ထိုင်တီႈႁဵတ်းႁႂ်ႈၾႃႉၼႆႉ ၽႃႇလူင်းမႃးသႂ်ႇမႄႈထဝ်ႈၸိူင်ႉၼႆ။ ၵေႃႉပဵၼ်လုၵ်ႈယိင်းမႄႈထဝ်ႈၵေႃႈ လၢတ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃး လုၵ်ႈလၢၼ်လႄႈ ယၢတ်ႈပီႈၼွင်ႉၼႆႉ ပၼ်ၾၢင်ႉတိူၼ်မႄႈထဝ်ႈယူႇ လၢႆပွၵ်ႈလၢႆၵမ်းဝႃႈ မိူဝ်ႈၾူၼ်တူၵ်း ၾႃႉသႅၼ်ႇၾႃႉႁွင်ႉလႄႈၸိူင်ႉၼႆၼႆႉ ယႃႇပေဢဝ်ၾူၼ်းမိုဝ်းထိုဝ် ၵိုၵ်းတူဝ် ယႃႇပေလဵၼ်ႈၾူၼ်းမိုဝ်းထိုဝ်ၼႃ။ မိူဝ်ႈၵႂႃႇၵၢင်ပၢင်ႇ ၵႂႃႇတီႈတူင်ႈၼႃးၼႆႉၵေႃႈ ယႃႇပေဢဝ်ၾူၼ်းၵႂႃႇၸွမ်း ၵူဝ်ၺႃးၾႃႉၽႃႇဢေႃႈၼႆ။ ၵူၺ်းၵႃႈဝႃႈ မႄႈထဝ်ႈသမ်ႉ ဢမ်ႇပေႃးထွမ်ႇၼႆၶႃႈဝႃႈ။ လႄႈ မႄႈထဝ်ႈၵေႃႈ တေလၢတ်ႈမႃးဝႃႈ ၾႃႉၵေႃႈယူႇၾႃႉ ၾႃႉၵေႃႈယူႇႁင်းၾႃႉဢေႃႈ တေမႃးၽႃႇႁဵတ်းသင်လႃႇ ႁဵတ်းၸိူင်ႉၼႆၼႃႇ။ မႄႈထဝ်ႈၵေႃႈဝႃႈၸိူင်ႉၼႆ ထိုင်တီႈမိူဝ်ႈဝႃးၼႆႉၵေႃႈ လႆႈပဵၼ်ၵႂႃႇၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈၽေးၾႃႉၽႃႇၼႆႉၵေႃႈ ဝႆႉမွင်မၢင်ဢမ်ႇလႆႈတႄႉ ၼင်ႇဝႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽွင်းတီႈၾူၼ်တူၵ်း ၾႃႉသႅၼ်ႇၾႃႉႁွင်ႉၼႆလႄႈ ငိူင်ႉလွင်ႈလဵၼ်ႈၾူၼ်းၵေႃႈ လီမိူၼ်ၵၼ် ပိူဝ်ႈတႃႇလွင်ႈႁူမ်ႇလူမ်ႈ လွတ်ႈၽေးတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။